ဢူဝ်ႇၶေႇၶႃႈ ႁဝ်းၶႃႈမႃးၶဝ်ႈၶေႃႈမၼ်းၶႃႈၼေႃႈ။ မႄႈၶူးၶိူဝ်းသႅင်ၶႃႈ တႅမ်ႈဝႆႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2022 ၼၼ်ႉ မႄႈၶူးၶိူဝ်းသႅင်ၶႃႈ တႅမ်ႈဝႆႉဝႃႈ ပၢႆသဵၼ်ႈတၢင်းလႂ် ပၢႆၸွမ်းၽႂ် ႁဵတ်းႁိုဝ်ပၢႆ ၽႂ်ၸူဝ်းပၢႆ ဢမ်ႇလူဝ်ႇသႅတ်ႇ လူဝ်ႇလႆႈႁွတ်ႈထိုင်တီႈ ၶႂ်ႈၽႅဝ်ၵူၺ်းၼႆၼေႃႈ။ တေၸွႆႈႁိုဝ်တေယႃႉၼႆ ႁူဝ်ၶေႃႈမၼ်းၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ တေၵႂႃႇၸွမ်းၽႂ် ၽႂ်ဢွၼ်ပၢႆ ၽႂ်ၸူဝ်းပၢႆ ဢမ်ႇလူဝ်ႇသႅတ်ႇၼႆဝႃႈ ဢမ်ႇလူဝ်ႇသႅတ်ႇၼႆၼေႃႈ။ လူဝ်ႇႁႂ်ႈထိုင်တီႈယိူင်း ၵႂၢမ်းမၢႆမၼ်းၵေႃႈ လူဝ်ႇႁႂ်ႈထိုင်တီႈယိူင်းမၢႆလႄႈ ယိူင်းဢၢၼ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈလီမိူၼ်ၵၼ် ၼႆႉၵေႃႈ ၽၢၵ်ႇထိုင်ပၼ်ပီႈၼွင်ႉၵူၼ်းမိူင်းတႆးၶႃႈ ထွမ်ႇဢဝ်မႄႈၶူးၶိူဝ်းသႅင်ၶႃႈ တႅမ်ႈဝႆႉ ဢၼ်တွၼ်ႈထီႉၼိုင်ႈၶႃႈၼေႃႈ။ ပၢႆသဵၼ်ႈလႂ် ပၢႆၸွမ်းၽႂ် ႁဵတ်းႁိုဝ်ပၢႆ ၽႂ်ၸူဝ်းပၢႆ ဢမ်ႇလူဝ်ႇသႅတ်ႇ လူဝ်ႇလႆႈႁွတ်ႈထိုင်တီႈယိူင်း လူဝ်ႇလႆႈႁွတ်ႈထိုင်တီႈၶႂ်ႈၽႅဝ်ၵူၺ်းၼႆၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၼႆၸိုင် ဢၼ်ပီႈၼွင်ႉၵူၼ်းမိူင်းတႆးၶႃႈ ၸိူဝ်းပၼ်ႁႅင်းၸုမ်းၸဝ်ႈယွတ်ႈသိုၵ်းၶဝ် ဢွၵ်ႇဢွၼ်ၵၼ်မႃးသႄႉၼႄ ပႃႇတီႇမႂ်ႇသုင်ၸိုင်ႈတႆးဝႃႈ ႁူမ်ႈဝႃႉဝႃႈ ႁူမ်ႈပလွင်ဝႃႈၼႆ ဢၼ်ၸိူဝ်းၼႆႉၼႆၸိုင် ပေႃးဝႃႈမႃးဢၢၼ်ႇတူၺ်းၶေႃႈၵႂၢမ်း တီႈမႄႈၶူးၶိူဝ်းသႅင်ၶဝ်တႅမ်ႈၼၼ်ႉၼႆ သူၸဝ်ႈၵေႃႈ ၵိုင်ႇလီဢဝ်ပဵၼ်တွၼ်ႈသွၼ်လႄႈ ဢဝ်သွၼ်ဢူၵ်းသွၼ်ၸႂ် သွၼ်တူဝ်သူၽွင်ႈၶႃႈၼေႃႈ။ ဢၼ်ၵိုင်ႇလီဝႃႈၼႆႉ ဝႃႈတၢင်းသိုဝ်ႈမၼ်းၼႆ ပႃႇတီႇမႂ်ႇသုင်ၸိုင်ႈတႆးၼႆႉၼႆ သဵၼ်ႈတၢင်းယိူင်းဢၢၼ်းလႄႈ ယိူင်းမၢႆၼႆႉ ဢမ်ႇလႆႈပႆႁူမ်ႈတင်းၵူၼ်းၼွၵ်ႈမိူင်း။ ပႅၵ်ႉသမ်ႉဝႃႈ ဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ်ၵေႃႈ ႁဝ်းပဵၼ်ၵူၼ်းမိူင်းလဵဝ်ၵၼ် မိူၼ်ၼင်ႇပီႈၼွင်ႉဝႃႉ ပီႈၼွင်ႉ TNLA ၼၼ်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈတင်း ၵေႃႈပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ။ ဢၼ်တီႈၵေႃႇႁူမ်ႈႁွမ်းသေ ပၢႆသဵၼ်ႈတၢင်းလဵဝ်ၵၼ်ၼႆႉၵေႃႈ ပဵၼ်တင်း UWSA လႄႈ TNLA ဢၼ်ၼႆႉမၼ်းပဵၼ်ၸိူဝ်ႉၶိူဝ်းၼႂ်းမိူင်းၸိုင်ႈတႆးႁဝ်းၶႃႈ။ ပႅၵ်ႉသမ်ႉဝႃႈ ဢမ်ႇၸႂ်ႈၶိူဝ်းလဵဝ်ၵၼ်ၵေႃႈ ႁဝ်းပဵၼ်ၵူၼ်းမိူင်းလဵဝ်ၵၼ်။ ၵမ်းၼႆႉသမ်ႉၼႆႉ ၶဝ်ၶႂ်ႈၽၢၵ်ႇထိုင်ဝႃႈ ၸုမ်းၸဝ်ႈယွတ်ႈသိုၵ်းလႄႈ ၸႃႉၸိူဝ်းပၼ်ႁႅင်းၸဝ်ႈယွတ်ႈသိုၵ်းၶဝ် ၵဝ်ၶႃႈယွၼ်းယူႇၼႂ်းထႃႇၼႃႉတီႈ တီႇမူဝ်ႇၶရေႇသီႇၵေႃႉၼိုင်ႈသေ ယွၼ်းထတ်းထွင်လႄႈ လၢတ်ႈထိုင်ၽၢၵ်ႇထိုင်သူၸဝ်ႈၶႃႈၼႃႈ။ သူၸဝ်ႈလၢတ်ႈဝႃႈ သူၸဝ်ႈပဵၼ်တီႇမူဝ်ႇၶရေႇသီႇ တႄႇႁဵတ်းသင်လႄႈ ၸဝ်ႈယွတ်ႈသိုၵ်းၼႆႉ ပဵၼ်ထိုင်ႁူဝ်ပဝ်ႈလူင်ၶွင်သူၸဝ်ႈတႄႉတႄႉဝႃႈဝႃႈ ၵမ်းၵမ်းလႅၼ်ႈၵႂႃႇထူပ်းမၢၼ်ႈ ၵမ်းၵမ်းလႅၼ်ႈၵႂႃႇထူပ်းမၢၼ်ႈၼႆၼႆႉ ဢၼ်ၼႆႉ မၼ်းမၢႆၵႂၢမ်းဝႃႈၸိူင်ႉႁိုဝ် ၶႃႈၼေႃႈ။ ယဝ်ႉၵေႃႈ ယူႇၼႂ်းမိူင်းထႆးသေ ႁဵတ်းၵၢၼ်လုၵ်ႉၽိုၼ်ႉပၼ်တၢင်ႇမိူင်းတႆးၼႆႉ ၸွင်ႇမၼ်းတေဢွင်ႇႁႃႉ ၸွင်ႇတေပဵၼ်လႆႈႁႃႉ။ ဢၼ်ၼႆႉၵေႃႈ သူၸဝ်ႈလူဝ်ႇလႆႈဝူၼ်ႉတူၺ်းလႄႈ လွင်ႈပဵၼ်တႄႉမီးတႄႉမၼ်း။ သူၸဝ်ႈလၢတ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ပဵၼ်ၽူႈႁတ်းႁၢၼ် ႁတ်းႁၢၼ်ၸိူင်ႉၼင်ႇႁိုဝ်လႄႈ ႁဵတ်းသင်လႄႈ ဢမ်ႇႁတ်းယူႇမိူင်းတႆး ၼႆႉၵေႃႈ လူဝ်ႇလႆႈပဵၼ်ၶေႃႈထၢမ်ထိုင်လႄႈ ၶေႃႈထတ်းသၢင်ဢၼ်ၼိုင်ႈ။ ပေႃးဝႃႈ ၸဝ်ႈယွတ်ႈသိုၵ်းၼႆႉ ႁတ်းႁၢၼ်ဢိူဝ်ႈ ႁတ်းႁၢၼ်ၸုၼ်ႉပွႆႇၽႃႈပႅတ်ႈတႃႇသုၼ်ႇတူဝ်သေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈတႃႇဝၢၼ်ႈမိူင်းၼႆၸိုင် ၵွပ်ႈသင်လႄႈ ၸဝ်ႈယွတ်ႈသိုၵ်းသမ်ႉ ဢမ်ႇႁတ်းယူႇမိူင်းတႆး ဢမ်ႇႁတ်းပၼ်ၸိူဝ်ႉငိုၼ်းၶိူဝ်းၸဝ်ႈယွတ်ႈသိုၵ်းၼႆႉ ယူႇမိူင်းတႆး ဢမ်ႇႁတ်းဢဝ်ပၢႆးမၢၵ်ႈမီးၼႆႉ ၽၢင်တိုၼ်းလၢင်းယူႇၼႂ်းမိူင်းတႆး ႁဵတ်းသင်တွင်ႈၽၢင်ပၢႆးမၢၵ်ႈမီးယူႇၼႂ်းမိူင်းထႆးလႄႈ တင်းႁူမ်ႈတင်းမၢၼ်ႈ ဢၼ်ၼႆႉ ယူႇၼႂ်းထႃႇၼႃႉ ပရႃႉၸႃႇထိပတႆး တီႇမူဝ်ႇၶရေႇသီႇ ဢၼ်သူၸဝ်ႈဝႃႈၼၼ်ႉၼႆႉ ၵဝ်ၶႃႈၶိုၼ်းတွပ်ႇထၢမ်ၶိုၼ်း ၸိူဝ်းၸႃႉပၼ်ႁႅင်းၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉၶႃႈၼေႃႈ။ ၵေႃႈလႆႈမႃးႁူဝ်ၶေႃႈတွၼ်ႈထီႉသွင် ၽႂ်ႁဵတ်း ၽႂ်သၢင်ႈ ၽႂ်ယၢင်ႈၸိူင်ႉႁိုဝ် ဢမ်ႇလူဝ်ႇႁီႉၼႄး လူဝ်ႇသၢင်ႈပဵၼ်မႃးလႆႈ ၼင်ႇယိူင်းဢၢၼ်းၵူၺ်းၼႆၼေႃႈ။ ၽႂ်ႁဵတ်းၸိူင်ႉႁိုဝ် ၽႂ်သၢင်ႈၸိူင်ႉႁိုဝ် ဢမ်ႇလူဝ်ႇလႆႈသႄႉၼႄးၼႆၶႃႈဝႃႈ လူဝ်ႇႁဵတ်းပဵၼ်မႃးလႆႈၵူၺ်းၼႆဝႃႈ။ ၵွပ်ႈၼၼ်ၼႆၸိုင် ဝၼ်းမိူဝ်ႈၼႆႉ ၵဝ်ၶႃႈမႃးၽၢၵ်ႇထိုင်ၶေႃႈၵႂၢမ်းၶိုၼ်း ၶေႃႈၵႂၢမ်းၶွင်မႄႈၶူးၶိူဝ်းသႅင်ၶႃႈ တႅမ်ႈလူင်းၼႆႉ ၵဝ်ၶႃႈၶိုၼ်းယွၼ်းၽၢၵ်ႇထိုင်ၶိုၼ်း ၸႃႉၸိူဝ်းပၼ်ႁႅင်းၸဝ်ႈယွတ်ႈသိုၵ်းၶဝ်။ ၵွပ်ႈဝႃႈ မႄႈၶူးၶိူဝ်းသႅင်ၼႆႉ ယူႇၼႂ်း RCSS မိူၼ်ၵၼ်။ တီႈမႄႈၶူးၶိူဝ်းသႅင်တႅမ်ႈၼႆႉ ၵဝ်ၶႃႈၵေႃႈပၼ်ႁႅင်းတႄႉတႄႉၼေႃႈ ပၼ်ႁႅင်းတႄႉတႄႉ။ ၵူၺ်းၵႃႈဝႃႈ တီႈမႄႈၶူးၶိူဝ်းသႅင်ၶဝ်တႅမ်ႈမႃး ၽႂ်ႁဵတ်း ၽႂ်သၢင်ႈ ၽႂ်ယၢင်ႈၸိူင်ႉႁိုဝ် ဢမ်ႇလူဝ်ႇႁီႉၼႄး လူဝ်ႇသၢင်ႈပဵၼ်မႃးလႆႈ ၼင်ႇယိူင်းဢၢၼ်းၵူၺ်း ဢၼ်ဝႃႈၼၼ်ႉၸိုင် ၵဝ်ၶႃႈမႃးတူၺ်းတႄႉ ဢၼ်ၸွမ်းယႃႉၸွမ်းၵဝ်းတႄႉ တေပဵၼ်ၸုမ်းၸဝ်ႈယွတ်ႈသိုၵ်းၶဝ်လႄႈ ၵူၼ်းပၼ်ႁႅင်းၸဝ်ႈယွတ်ႈသိုၵ်းၶဝ်ၵူၺ်း ၸွမ်းယႃႉၸွမ်းၵဝ်း ပႃႇတီႇမႂ်ႇသုင်ၸိုင်ႈတႆးမႃး။ ဢၼ်ၼႆႉ မႄႈၶူးၶိူဝ်းသႅင်ၵေႃႈ တေႁူႉလီၵႂႃႇ။ မႄႈၶူးၶိူဝ်းသႅင်ၵေႃႈ ယၢမ်ႈယူႇမႃး တင်ႈတႄႇပၢၼ် MTA တေႃႇပေႃးမႃးၽႅဝ်ပၢၼ်ၸဝ်ႈယွတ်ႈသိုၵ်းၶဝ် ဢၼ်တီႈႁူမ်ႈၵၼ်တႅမ်ႈပၵ်းပိူင်ၼႆ ၸိူဝ်းလႂ်မဵဝ်း လွင်ႈတီႈဝႃႈ CSU ၸိူဝ်းၼႆႉၵေႃႈ ပႃးမႄႈၶူးၶိူဝ်းသႅင်ၶႃႈယူႇၼႆ။ ဢၼ်ၼႆႉ တႅမ်ႈတႄႉၵေႃႈ ႁူႉၵေႃႈ ၶႃႈၵေႃႈ လႆႈယိၼ်းဝႅဝ်းဝႅဝ်း ၸိူင်ႉၼႆမႃးၼေႃႈ။ ၵွပ်ႈၼၼ် ဢၼ်တီႈယႃႉၼႆႉၵေႃႈ ၶႃႈမႃးတူၺ်းၼႆႉၼႆၸိုင် ၸွမ်းယႃႉၸွမ်းၵဝ်းၼႆႉ မႄႈၶူးၶိူဝ်းသႅင်ၶႃႈၵေႃႈ တေႁူႉလီယူႇ။ ၵွပ်ႈပိူဝ်ႈဝႃႈ ၶုၼ်သႃႇၼႆႉၵေႃႈ ယၢမ်ႈႁၢင်ႈႁႅၼ်းဢဵၼ်ႁႅင်းသိုၵ်းသေ လေႃႇတိုၵ်းပႃႇတီႇမႂ်ႇသုင်ၸိုင်ႈတႆးမႃး။ ယဝ်ႉၵေႃႈ မႃးထိုင်ပၢၼ်ၸဝ်ႈယွတ်ႈသိုၵ်းၼႆႉၵေႃႈ မႄႈၶူးၶိူဝ်းသႅင်ၵေႃႈ ယူႇဝႆႉၸွမ်းပၢၼ်ၸဝ်ႈယွတ်ႈသိုၵ်းမိူၼ်ၵၼ်။ ၸဝ်ႈယွတ်ႈသိုၵ်းၼႆႉၵေႃႈ ဢဝ်ဢဵၼ်ႁႅင်းသိုၵ်းတင်းၼမ်တင်းလၢႆသေ ၽိုတ်ႉႁိမ်ၸိမ်ၸႅမ် ဢဝ်ၶဝ်ႈၵႂႃႇၼႂ်းပိုၼ်ႉတီႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မႄႈၶူးၶိူဝ်းသႅင်ၶႃႈၵေႃႈ တေႁၼ်လီလူးၼႆ။ ၸင်ႇၵွႆႈ မႄႈၶူးၶိူဝ်းသႅင် တႅမ်ႈဢွၵ်ႇမႃးၼၼ်ႉၼႆႉ လႆႈဝႃႈတႅမ်ႈပၼ်ၾၢင်ႉပီႈၼွင်ႉ ၸိူဝ်းပၼ်ႁႅင်းၶူဝ်းလၢႆးၶဝ် ၵေႃႈဝႃႈလႆႈၶႃႈၼႃႇ။ ဢၼ်ၼႆႉၵေႃႈ ယုၵ်ႉယွင်ႈမႄႈၶူးၶိူဝ်းသႅင်ႁဝ်းၶႃႈယူႇၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထႅင်ႈ တွၼ်ႈထီႉသၢမ် ၵဝ်ၵေႃႈဢမ်ႇႁဵတ်းလႆႈ ၵဝ်ၵေႃႈဢမ်ႇဝူၼ်ႉလႆႈ ၵဝ်ၵေႃႈဢမ်ႇသၢင်ႈလႆႈ ၵဝ်ၵေႃႈဢမ်ႇႁႃလႆႈလႄႈ ၵဝ်သမ်ႉႁႄႉၼႄးသႄႉသွမ်း ၽူႈသၢင်ႈၽူႈပွင်ယူႇၸိုင် ၵဝ်ပဵၼ်ၵူၼ်းယႃႉၵဝ်း မူၺ်ႇမူၺ်ႉ ၶိုၼ်းၸိူဝ်ႉၸၢတ်ႈၵူၺ်းဢေႃႈ ၼႆဝႃႈ။ ၼႆႉၵေႃႈ ပေႃးဝႃႈတၢင်းသိုဝ်ႈမၼ်း ၵႂၢမ်းၶေႃႈၼႆႉၼႆ ၽၢၵ်ႇပၼ်ၸဝ်ႈသိုၵ်းတႄႉ မႅၼ်ႈလီဢႃႈ။ ၵွပ်ႈပိူဝ်ႈဝႃႈ ၸဝ်ႈသိုၵ်းၼႆႉ ၶတ်းၸႂ်ၶိုင် ၶတ်းၸႂ်ႁဵတ်းသင် ၵူႈမဵဝ်းမဵဝ်းၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၵမ်ႉထႅမ်၊ သင်ႇၶႃႇၵေႃႈ ၵမ်ႉထႅမ်၊ ၵူၼ်းၵမ်ႉထႅမ် တင်းၼမ်တင်းလၢႆ။ ၵူၺ်း ၸဝ်ႈသိုၵ်းႁဵတ်းၵၢၼ် ပဵၼ်သင်သေမဵဝ်း၊ NCA ၵေႃႈ ဢမ်ႇပဵၼ်ပၢင်၊ CSU ၵေႃႈ ဢမ်ႇပဵၼ်ပၢင် ၼေႃႈ၊ ၵေႃႇတင်ႈၶိုၼ်ႈမႃး ၸုမ်းၵူၼ်းၼုမ်ႇတႆးၵေႃႈ ဢမ်ႇပဵၼ်ပၢင်။ ဢၼ်ၼႆႉ ၸွမ်းၼင်ႇလွင်ႈပဵၼ်တႄႉမၼ်းၵူၺ်းဝႃႈ တၢင်းသိုဝ်ႈမၼ်း ၵႂၢမ်းၶေႃႈဢၼ်တီႈမႄႈၶူးၶိူဝ်းသႅင်တႅမ်ႈၼႆႉ ၵဝ်ၶႃႈယုမ်ႇယမ်ဝႃႈတႄႉ တေၶႂ်ႈမၢႆထိုင်ၸဝ်ႈယွတ်ႈသိုၵ်း တေၶႂ်ႈမၢႆထိုင်ၸဝ်ႈယွတ်ႈသိုၵ်း ၵႂႃႇၸဝ်ႈသိုၵ်းၼႆႉ ႁဵတ်းသင်ပဵၼ်သေမဵဝ်း။ တင်းၵူၼ်းမိူင်းဝႃႈ သင်ႇၶႃႇဝႃႈ ပိူၼ်ႈဢွၼ်ၵၼ်ႁူမ်ႈၵၼ်သေ ၸွႆႈတႄႉတႄႉဝႃႈဝႃႈ ၵူၺ်းၵႃႈ ဢမ်ႇႁၼ်ၽူၼ်ၵၢၼ်ၽူၼ်ငၢၼ်းသင် ယိပ်းၵမ်သင်လႆႈသေမဵဝ်း။ ၵၢၼ်ငၢၼ်းတီႈၸဝ်ႈသိုၵ်းႁဵတ်းသၢင်ႈမၼ်း ဢမ်ႇယိပ်းၵမ်သင်လႆႈသေမဵဝ်း။ ဢၼ်ၼႆႉ ပီႈၼွင်ႉၵူၼ်းမိူင်းၶႃႈၵေႃႈ တေႁၼ်ၵၼ်ယူႇ။ ၵွပ်ႈၼၼ် ၶႃႈႁၼ်ထိုင်ဝႃႈ မႄႈၶူးၶိူဝ်းသႅင်တႅမ်ႈၼႆႉ တေမၢႆထိုင်တူဝ်ၸဝ်ႈသိုၵ်း ၶႃႈဝႃႈၸိူင်ႉၼႆ။ ၵမ်းၼႆႉ ၶေႃႈထီႉသီႇ ယႃႇၼႄးပိူၼ်ႈ မႄးသူပ်းတူဝ် ႁူဝ်ၸႂ်ၸဝ်ႈၵဝ်ႇၵွၼ်ႇ ၼႆဝႃႈ။ ပေႃးမႄးသူပ်းၵေႃႈ လူဝ်ႇလႆႈမႄးသူပ်းၸဝ်ႈယွတ်ႈသိုၵ်း။ ၼႆႉၶႃႈယုမ်ႇယမ်ဝႃႈ မႄႈၶူးၶိူဝ်းသႅင်ၵေႃႈ တေတႅမ်ႈၽၢၵ်ႇထိုင်ၸဝ်ႈယွတ်ႈသိုၵ်း။ ၵွပ်ႈပိူဝ်ႈၸဝ်ႈယွတ်ႈသိုၵ်းၼႆႉ ၵႂၢမ်းယွႆႈ သူပ်းယွႆႈ လၢတ်ႈၼမ် ၵူၺ်းၵႃႈ ဢမ်ႇမေႃႁဵတ်းၵၢၼ်သင်။ လွင်ႈလၢႆးၵၢၼ်မႅၵ်ႉၽွမ်ႉၸွႆႈၵေႃႈ လၢတ်ႈလၢတ်ႈ တင်းဝၼ်း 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 တႄႉၵေႃႈ ဢမ်ႇႁၼ်ၽေႃႇၼမ်ႉၼႄတူဝ်သင်သေမဵဝ်း။ လွင်ႈ NCA ၵေႃႈ လၢတ်ႈယူႇတိၵ်းတိၵ်းၵေႃႈ တမ်းႁၼ်ၽေႃႇၼမ်ႉၼႄတူဝ်သင်လႆႈသေမဵဝ်း။ လွင်ႈ CSU ၵေႃႈ ၸဝ်ႈသိုၵ်းၵေႃႈ ပဵၼ်ၵူၼ်းလၢတ်ႈ ယဝ်ႉၵေႃႈ သမ်ႉပဵၼ်ၵူၼ်းယႃႉၶိုၼ်းၼႆ။ ဢၼ်ၼႆႉၵေႃႈ ပဵၼ်တူဝ်ၸဝ်ႈသိုၵ်းၵမ်းသိုဝ်ႈ။ ၵွပ်ႈၼၼ် ၶႃႈႁၼ်ထိုင်ဝႃႈ တီႈမႄႈၶူးၶိူဝ်းသႅင်ၶႃႈလၢတ်ႈၼႆႉ တႅမ်ႈလူင်းၼႆႉၼႆ ယႃႇၼႄးပိူၼ်ႈ မႄးသူပ်းတူဝ် ႁူဝ်ၸႂ်ၸဝ်ႈၵဝ်ႇၵွၼ်ႇၼႆ။ ဢၼ်ၼႆႉ ပွင်ႇဝႃႈ မႄႈၶူးၶိူဝ်းသႅင် ထႃႈတေမၢႆၵႂၢမ်း ၽၢၵ်ႇထိုင် ၸဝ်ႈယွတ်ႈသိုၵ်းလႄႈတင်း ၵူၼ်းပၼ်ႁႅင်းၸဝ်ႈသိုၵ်း ၶႃႈလႆႈၶႃႈယုမ်ႇယမ်ၸိူင်ႉၼႆ။ ၵေႃႈမႄႈၶူးၶိူဝ်းသႅင်ၶဝ်ၼၼ်ႉၼႆႉ ပဵၼ်ထိုင်ၶူးယႂ်ႇၶူးလူင်ၵေႃႉၼိုင်ႈ တီႈၵူၼ်းဝၢၼ်ႈၵူၼ်းမိူင်းၶႃႈ ၼပ်ႉၼႃႈထိုဝ်တႃယုမ်ႇယမ် တႄႉတႄႉဝႃႈၶႃႈၼႃႇ။ မႄႈၶူးၶိူဝ်းသႅင်ၶဝ် တႅမ်ႈလူင်းၼၼ်ႉၼႆႉ ၶဝ်ၶႃႈၵေႃႈၼပ်ႉယမ်တႄႉတႄႉ ယိၼ်းၸူမ်းတႄႉၶႃႈ လိၵ်ႈၽိုၼ်ၼႆႉ ဢၼ်တီႈမႄႈၶူးၶဝ်တႅမ်ႈလူင်းၼၼ်ႉၼႆႉ မၼ်းၶဝ်ႈတူဝ် ၸဝ်ႈယွတ်ႈသိုၵ်းၶဝ်တင်းၼမ် တႄႉတႄႉဝႃႈၶႃႈ။ မႅၼ်ႈၸွမ်းတီႈလွၵ်းလၢႆးၸဝ်ႈယွတ်ႈသိုၵ်းၶဝ်ႁဵတ်း တႄႉတႄႉဝႃႈၶႃႈၼႃႇ။ ဢမ်ႇၸွႆႈလႆႈၵေႃႈ ဢမ်ႇႁိၼႄး ဢမ်ႇယႃႉၵဝ်း ၸိူဝ်းၶိုင်ပွင် ႁဵတ်းသၢင်ႈယူႇၼၼ်ႉၸိုင် ပဵၼ်ဢၼ်ၸွႆႈလီတီႈသုတ်း ၼင်ႇႁိုဝ်တူဝ်ၵဝ်ႇပဵၼ်လႆႈၼၼ်ႉယဝ်ႉ ၼႆၼေႃႈ။ ၼႆႉ မႄႈၶူးၶိူဝ်းသႅင် တႅမ်ႈဝႆႉထႅင်ႈ တွၼ်ႈၵမ်းလိုၼ်း။ ဢမ်ႇၸွႆႈလႆႈၵေႃႈ ဢမ်ႇႁိၼႄး ၼႆၶႃႈဝႃႈ။ ဢမ်ႇယႃႉၵဝ်း ၼႆဝႃႈ။ ၸိူဝ်းၶိုင်ပွင် ႁဵတ်းသၢင်ႈယူႇၼၼ်ႉၸိုင် ၼႆဝႃႈ ပဵၼ်ဢၼ်ၸွႆႈလီတီႈသုတ်း ၼႆၶႃႈဝႃႈ။ မႅၼ်ႈၼေႃႈ ၵဝ်ၶႃႈမႃးတူၺ်း ၸဝ်ႈသိုၵ်းၼႆႉ ႁဵတ်းၵၢၼ်လွင်ႈၽွမ်ႉႁူမ်ႈၵေႃႈဢမ်ႇပဵၼ် ႁဵတ်းၵၢၼ်လွင်ႈၽွမ်ႉႁူမ်ႈၵေႃႈဢမ်ႇပဵၼ် တင်ႈမႃး CSU ႁွင်ႉႁႃလွင်ႈၽွမ်ႉႁူမ်ႈ ၵမ်းလိုၼ်းသုတ်းမႃး မၼ်းၸဝ်ႈပဵၼ်ၵူၼ်းယႃႉလွင်ႈၽွမ်ႉႁူမ်ႈၶိုၼ်း။ မိူဝ်ႈယွၼ်းၽွမ်ႉႁူမ်ႈၸွမ်းပွတ်းႁွင်ႇ တႃႇတေပဵၼ်မႃး SSA ဢၼ်လဵဝ်ၵၼ် ၵမ်းလိုၼ်းသုတ်းမႃး ၸဝ်ႈသိုၵ်းၵေႃႈ ပဵၼ်ၵူၼ်းတီႈၵွင်လင်ပႅတ်ႈ SSA သေ မႃးသႂ်ႇၶူဝ်းလၢႆးသေ မႃးတင်ႈၶိုၼ်ႈမႃးထႅင်ႈ RCSS သေ မႃးထူမ် မႃးႁႄႉၼႃႈ SSA ၼႆၶႃႈ။ ဢမ်ႇႁဵတ်းပဵၼ် သမ်ႉၶႂ်ႈယႃႉ ၶႂ်ႈၵျႃႉမိူၼ်ပိူၼ်ႈ သမ်ႉမေႃၶိုင် ၵူၺ်းၵႃႈဝႃႈ သမ်ႉၶိုင်တႃႇတေယႃႉ ႁႂ်ႈပိူၼ်ႈလူႉလႅဝ်သေ တူဝ်ၵဝ်ႇသင်ၵွႆႈမႃးယိင်ႈယႂ်ႇ ၼႆႉပဵၼ်လွၵ်းလၢႆးၽႅၼ်ၵၢၼ်ၶွင်ၸဝ်ႈသိုၵ်းၼႆၼေႃႈ။ ၵွပ်ႈၼၼ် လိၵ်ႈၽိုၼ်ၼႆႉ ၶႃႈယိၼ်းၸူမ်းၶွပ်ႈၸႂ်ထိုင် မႄႈၶူးၶိူဝ်းသႅင်ၶႃႈတႄႉတႄႉ တီႈတႅမ်ႈလူင်းၵူႈၶေႃႈၵူႈၵမ်းၼႆႉ မၼ်းမႅၼ်ႈၸွမ်းတီႈၸဝ်ႈသိုၵ်းႁဵတ်းလႆႈလႄႈဝႃႈ လႆႈယႃႉလႆႈၵဝ်း လႆႈႁဵတ်းၵၢၼ်ပဵၼ်လိူင်ႈပဵၼ်လဝ်း လႆႈႁဵတ်းၵၢၼ်မိူၼ်ၵူၼ်းမဝ်းလဝ်ႈၼၼ်ႉၼႆႉ ဢၼ်မႄႈၶူးၶိူဝ်းသႅင်ၶဝ်တႅမ်ႈၼၼ်ႉ မႅၼ်ႈတင်းတူဝ်ၸဝ်ႈသိုၵ်းလႄႈ ႁဵတ်းၵၢၼ်သင်ပဵၼ် တင်းၵူၼ်းပၼ်ႁႅင်းၸဝ်ႈသိုၵ်းၵေႃႈ မိူၼ်ၵူၼ်းယွင်ႇ မိူၼ်ၵူၼ်းဝႃႈ မိူၼ်ၵူၼ်းဢမ်ႇမီးတီႈၸုၵ်းမၼ်ႈ မိူၼ်ၵူၼ်းၵၢင်လၢႆ မိူၼ်ၵူၼ်းဢမ်ႇႁူႉၸၵ်းတၢင်းတၢႆ မိူၼ်ၵူၼ်းတီႈဢမ်ႇႁူႉၸၵ်းၽႅၼ်ႇလိၼ်ၵိူတ်ႇ။ ဢၼ်ၼႆႉ ၶဝ်ယုၵ်ႉယွင်ႈမႄႈၶူးၶိူဝ်းသႅင်ၶႃႈ တီႈတႅမ်ႈလူင်းတႄႉတႄႉၶႃႈၼႃႇ။ ၼႆႉပဵၼ်ႁူဝ်ၶေႃႈထီႉၼိုင်ႈ ယဝ်ႉၵႂႃႇၶႃႈၼေႃႈ။